မႂ်ႇသုင်ၶႃႈ တႄႉၵေႃႈ မႃးတေႃႇၵၼ် ၶလိပ်ႉ 21 ၶႃႈ။ ဢၼ်ၼႆႉပဵၼ်ၵဵမ်း Elden Ring ၶႃႈ။ လၢတ်ႈၵေႃႈႁူႉယဝ်ႉၼႃႇ တူၺ်းမႃး 20 တွၼ်ႈယဝ်ႉ တႄႉၵေႃႈၶႃႈ တူၺ်းမႃးၵေႃႈ မႃးမၢင်ႇၵၼ်တေႃႇ လူဝ်ႇလၢတ်ႈၵႂၢမ်းၼမ်သင် သုမ်းၶၢဝ်းယၢမ်း သုမ်းဝေးလႃး။ ၶႃႈတေၵႄႈၶႅၼ်းၶိုၼ်း ဢၢႆႈသတီႇႁုၼ်ႇလဵၵ်းလူင်ၼႃႇ။ မိူဝ်ႈၶလိပ်ႉ မိူဝ်ႈၶမ်ႈ မိူဝ်ႈဝႃး မၼ်းဢဝ်ၶႃႈတၢႆ။ မီးတၢင်းၼႆႉၶႃႈ တီႈလုၼ်းၶႃႈတူၵ်းဝႆႉၼႆႉ လိူင်လိူင်ၼႆႉ တွင်းလီၼႃႇ။ ဢူၺ်း ၽၼ်းမိူင်းတိုၵ်ႉဢၢႆၼႆႉ ၶဝ်လိူၵ်ႈၶဝ်ႁႅင်းယိုၼ်း မၼ်းယူႇသုင် မၼ်းပၼ်ႇတိူဝ်ႉၶဝ်တၢႆၼႃႇ။ မၼ်းပၼ်ႇတိူဝ်ႉၶႃႈ ထႅင်ႈပၼ်ႇတိူဝ်ႉလႆႈ ယၢပ်ႇလိူဝ် ပေႃးၵႂႃႇတၢင်းဢၼ်ၼႂ်းၽႅၼ်ႇဝႃႈၼၼ်ႉ တႂ်ႈၵၢင်ႁၼ်ၼမ်ႉ ၼႂ်းရယႃႉလုၵ်ႈၶႃႈ ယၼ် ၼႂ်းၼၼ်ႉလႄႈ ဢဝ်ပဵၼ်ဝႃႈၼႂ်းၼၼ်ႉလႄႈ ပေႃးၶဝ်ႈတႂ်ႈၵၢင်ႁၼ်ၼမ်ႉ ၵႂႃႇပၼ်တူဝ်ၸိူင်ႉၼႆ ယွပ်းပေႃးႁဝ်းတၢႆၼႆ ႁဝ်းတေလႆႈၵႂႃႇၵိူတ်ႇထႅင်ႈတီႈ ဢၼ်ၼႆႉ တႄႇလတူဝ်ၶဝ်ႁႅင်းၼေႃႈ။ ပေႃးပၼ်ႁုၼ်ႇလဵၵ်းၸိူင်ႉၼႆ ယွပ်းတႂ်ႈၵၢင်ႁၼ်ၼမ်ႉၼၼ်ႉ ၶႃႈတေဢွၼ်ၵႂႃႇလႆႈ ပေႃးၽႂ်ဢမ်ႇႁူႉ ပေႃးၽႂ်ၶႂ်ႈၵၢင်တၢင်းၵေႃႈ ပေႃးၽႂ်ႁၼ်ၵေႃႈ ပဵၼ်ၶႃႈဝႃႈၼၼ်ၼႃႇ။ တႃႇပၼ်ယွပ်းတေဢွၼ်ၵႂႃႇ ၶိုၼ်ႈလႃႈႁၼ် ၽူႈၽႃၽိူမ်ႉမူတ်းၼေႃႈ ၵႂႃႇတၢင်းလပ်ႉ ၵႂႃႇၺႃးတူဝ် ၸင်ႇၶႃႈမၢင် မိူဝ်ႈၵႆႈ သွင်တူဝ် ပဵၼ်ပွတ်းၼႂ်းထမ်ႈယူႇသွင်တူဝ်လူး ယၢပ်ႇထူၼ်ႈ။ ပေႃးလႄႇဝႄႇဢမ်ႇၼမ် ပေႃးလႄႇဝႄႇၼမ်ၼႆႉ မၼ်းၵေႃႈႁိုင်ဢႃႈ၊ ပေႃးလႄႇဝႄႇဢမ်ႇၼမ် မၼ်းၵေႃႈၵႂႃႇလႆႈ၊ ပေႃးယွပ်းၵမ်းလဵဝ်ၵေႃႈ တၢႆလႆႈလူး။ မၼ်းၸႂ်ႈလၢပ်ႇႁိၼ်။ ဝိဝ်းႁၢင်ႈလီၼႃႇၼေႃႈ။ မႃးၼင်ႈဢိင်ၶႅၵ်ႇတူၺ်းဝိဝ်းၼႆၼေႃႈ။ ဢူၺ်း ဢူၺ်း ဢူဝ်ႈ ယူႇဝၢင်းလႄႈတၢႆၼႃႇ တူၵ်းၸႂ်မူတ်း။ တၢင်းၼၼ်ႉၶႃႈ လိုမ်းဝႃႈတူၺ်းဢဝ်ၼႆ မိူဝ်ႈၵႆႈ ဢူၺ်း လႆလူင်းမႃးဢေႃႈ။ မီးႁၢင်ႈၵေႃႈယူႇ ႁၢင်ႈၶိုၼ်ႈၵႂႃႇဢေႃႈ။ ႁႂ်ႈၵေႃႉၶဝ်ပႆႇလူင်းမႃးၵေႃႈ ၵႂႃႇတူၺ်း။ ၶိုၼ်ႈၵႂႃႇၼႆႉလႆႈဢႃႈၼေႃႈ။ ပွင်ႇယူႇ။ ဢဝ်လႆႈလူးၼႄႇ။ မႃးပွင်ႇလႅင်းၶႃႈတူၵ်းဢႃႈ မိူဝ်ႈလႂ်။ လူဝႃႈတဵမ်ပွင်ႇ မီးႁၢင်ႈၵေႃႈ မိူဝ်ႈလႂ်ဢႃႈတူၺ်း။ ဢေႃႈ လပ်းသိင်ႇလႄႈ မၼ်းပဵၼ်ၼႂ်းဢွပ်ႇဝွပ်ႇ မၼ်းမီးၾႆးၵၢင်ဝၼ်းထွင်ႇမႃး။ ႁၢတ်ႇလႄႇ ႁၢတ်ႇၸွတ်ႇ ႁၢတ်ႇလႄႇ ႁၢတ်ႇလၢဝ်းဢိၼ်း။ ၶႃႈတေပႆႇယၢမ်ႈမႃးတူၺ်းပွၵ်ႈလႃႈ တၢင်းၼႆႉၼႃႇ။ ၶႃႈလဵၼ်ႈမႃး ပေႃးသုတ်းလၢႆၵမ်းယဝ်ႉၼႃႇ ၶႃႈတေပႆႇမႃးတူၺ်းပွၵ်ႈ။ မိၼ်ႇ။ တၢပ်ႇႁဝ်းယၢဝ်းမိူၼ်ၵၼ်။ ပႆႇၼႃႇ ဢမ်ႇပေႃးႁႅင်းဢဝ်ဝႃႈ 1,100 ၵမ်းၵေႃႈဢမ်ႇတၢႆ။ လိူတ်ႈၶဝ်ၼမ်ၼႃႇလူး။ ႁိင်ႇႁွႆႈ ႁိင်ႇႁွႆႈ ႁိၼ်ၸရၢတ်ႈဝႃႈ ဢဝ်ဝႆႉသၢင်ႈၶွင်ဢႃႈ။ ၵႃႈယူႇဝႃႈ ဢၼ်ပဵၼ်ၸဝ်ႈသူင်ၶမ်းၼႆႉ ပေႃးႁဵတ်းၼႆ ဢဝ်လူႇၼႆႉႁေ ပေႃးႁဵတ်းၼင်ႇမိူဝ်ႈၵႆႈ ဢဝ်လူႇၼႆႉႁေ မၼ်းတေမိူၼ်ၵၼ်ၼႃႇ ၵေႃႈဢမ်ႇယၢပ်ႇၸႂ်ၶႃႈလူး။ ၼႆႉပဵၼ်ဢဝ်လၢပ်ႇၼႆႉႁေလူး ၸဝ်ႈသူင်ၶမ်းမၼ်းမိူဝ်ႈၵႆႈ ဝႃႈၸႂ်ႈ ပေႃးၸႂ်ႈ ၽႂ်ႁဝ်းႁၢင်ႈဝႆႉ မၢႆႁၢႆထႅင်ႈဢေႈ။ ပေႃးၶႅမ်ႉ ပေႃးၶႅမ်ႉ ၸဝ်ႈသူင်ၶမ်းၼႆႉ ႁႃလႆႈယၢပ်ႇၸႂ်ဝႃႈၼႃႇ။ ဢဝ်တၢင်ႇမဵဝ်းမႃးသႂ်ႇၼင်ႇလီႁႂ်ႈၼႆလႃႈ။ ဢူဝ်းႁူဝ်း ၺႃးဢၢႆႈပူ ဢၢႆႈၵုင်ႈထႅင်ႈဢႃႈ မႃးပွင်ႇလႂ်ဝႃႈ။ ဢူဝ်း မႃးပွင်ႇၽၢႆႇၼႆႉၼေႃႈၼႆႉ။ ႁဝ်းလဵပ်ႈမႃးၸွမ်းၶႅပ်ႇၼႆႉလူးၼေႃႈ။ မႃးပွင်ႇတၢင်းၼႆႉဢႃႈ။ ဢူဝ်းႁူဝ်း လဵတ်ႈလိူဝ် မူတ်းႁိၼ်ၶူပ်းယူႇ။ ၸိူင်ႉၼႆၶႃႈ ပႆႇယၢမ်ႈမႃးဢဝ်လူင်းၼႄႇ တူၺ်းၶွင်ၶႃႈ ဢမ်ႇလႆႈၵဵပ်း။ ၵႂၢင်ႈလႄႈ တူဝ်မၼ်းၵေႃႈ ဢဝ်ပုၼ်ႉၼႆႉ။ ႁိၼ်ရႄႈသၢမ် ႁိၼ်ရႄႈ လႄႇဝႄႇ 3။ တိူဝ်ႉၵၼ်တိူဝ်ႉ။ ၸိူင်ႉၶဝ်ၸိူင်ႉၼႆ ယိပ်းၼႆႉ ၶႃႈဢမ်ႇႁၼ်တီႈဢဝ်ၼႃႇ။ တူဝ်ဢွၼ်ႇတူဝ်ဢိတ်းၼႆႉ လႆႈမၼ်းၵႃႈႁိုဝ် ၵေႃႈဢမ်ႇၺႃးတူဝ်ယႂ်ႇလူင်ၼႆႉ။ ဢူဝ်ႈ ၺႃးၼၢႆးယၢႆးသပိတ်ႉၼႆႉ ထူဝ်းၼေႃႈ။ ဢၼ်ဝႆးဝႆးလူင်ၼႃႇ ဝပ်ႉၵႂႃႇဝပ်ႉမႃးလူင်။ မိူင်ႇမႃးၼၢၼ်းလိူဝ်။ လၢပ်ႇႁဝ်းယႂ်ႇလူး ၽၼ်းၵိုင်ႇၵမ် မႃးၼႃႈႁဝ်းႁၢႆၵႂႃႇၼမ်လိူဝ်။ ထၢမ်လႆႈဢၢပ်ႈမႃးၼႃႈမႃးၼမ်လူး။ ပႆႇမူတ်း ၸႂ်ႉႁႂ်ႈမူတ်း မၼ်းလႆႈမႃးမႃးဢႃႈ။ လိူဝ်ထႅင်ႈဢၼ်ၼႆႉ။ ယွၼ်းလၢႆႈပိူင်ၵၢင်ၵမ်းလူး ယိုဝ်းဢၼ်ၼၼ်ႉတူၵ်းလူး။ လႆႈလုၼ်း။ မႃးလူၺ်ႈ မႃးလူၺ်ႈ။ သွင်တူဝ်ၼႆႉၵေႃႈ လဵတ်းထူၼ်ႈၼၼ်ႉၼႃႇ ဝႃႈလိူတ်ႈယွမ်းၶိုင်ႈဢႃႈ။ ဢေႃႈ မီးၽွၼ်းႁႂ်ႈပၼ်လိုၵ်ႉႁိူဝ်ႉလီၼၼ်ႉၼၼ်ႉၼႆႉ လိူင်ႇမၼ်းၼႆႉ။ မၢင်ၵႃႈမၢင်မႃး ပွင်လႄႈမူႇ။ ပိုတ်ႇ လုၼ်ႈႁဝ်းမီး 18,000 ဢပ်ႉလႆႈယဝ်ႉ လေႇဝႄႇၼႃႇ ဢပ်ႉလေႇဝႄႇ ဢပ်ႉယၢင်ႇလီ ဢပ်ႉတၢင်းသလၢတ်ႇၼႆႉလူး။ တေလႆႈၸႂ်ႉဝဵတ်ႉသတ်ႉထႃး ႁၢင်ႈသႂ်ႇလၢပ်ႇလႆႈ ပေႃးႁဝ်းမီး 13 မိူဝ်ႈလဵဝ်တႄႉ ပႆႇမီး ပႆႇလႆႈလႄႈ ၼၼ်ႉၼႃႇ လူဝ်ႇတၢင်းသလၢတ်ႇ 13 သတ်ႉထႃး 13။ လၢႆးတၢင်းသွင်ၶၢမ်ႈဢိတ်းၼႃႇ ဢၼ်ၼၼ်ႉ မၼ်းၵိၼ်ၵူၺ်းဢႃႈ ဢဝ်တၢင်ႇဢၼ် ဢဝ်ၵိၼ်ၵူၺ်းၼၼ်ႉ ဢဝ်ၼႆႉဢႃႈ သၢၵ်ႇသိတ်ႉၼႆႉဢႃႈ။ ဢေႃႈ ၵေႃႈဢဝ်ဢၼ်ပဵၼ်သၢၵ်ႇသိတ်ႉၼႆႉ မႃးႁၢင်ႈၾႆးသႂ်ႇလၢပ်ႇလႆႈၵူၺ်း။ ၶိုၼ်ႈၵႂႃႇတူၺ်းၵေႃႉၼႆႉ ဢီႈၼႆႉ ယင်းၵေႃႈဢမ်ႇယႂ်ႇ ႁႂ်ႈယႃႇဝႃႈယႂ်ႇၵေႃႉ တၢင်းၵႂၢင်ႈၼမ် ၵေႃႈဢမ်ႇယႂ်ႇၵေႃႈ ၶိုၼ်ႈမႃးတူၺ်း ဢၢၼ်ႇတူၺ်းလိၵ်ႈဝႃႈ တၢမ်းႁႃ ဢသုၼ်သၢမ်တူၼ်ဝႃႈ တိတ်းတဝ်ႇထႅင်ႈယဝ်ႉ။ ယႃႇပၼ်ၵွတ်ႇႁဝ်းလႄႈၼႃႇ ၵွတ်ႇတႄႉ လုတ်ႇလိူတ်ႈႁဝ်းလႃႈ။ ၶူပ်းၶေႃးႁဝ်း မႃးလၢတ်ႈၵႂႃႇ။ ဢီႈသင်ဝႃႈ ႁဝ်းၵိူတ်ႇၶိုၼ်းဢဝ်ဝႃႈ ဢေႃႈ မၼ်းတၼ်းလိူင်ႇလေႃႇ ၼၼ်ႉလႄႈ။ မၼ်းယူႇလႂ်ဝႃႈ သုၼ်သၢမ်တူၼ်ၼႆႉ ဢၼ်ၼႆႉတူဝ်လႃႈ။ ၸႂ်ႈတဝ်ႇဢႃႈလူး။ ဢဝ်ၼၼ်ႉၼႃႇလူး မီးပၢႆမႆႉဝႃႈၼႆ ၶတ်းလိူဝ်။ ဢဝ်ၵၢင်ႁူးမၼ်းႁွင်ႉႁႂ်ႈဢဝ်ၼၼ်ႉၵေႃႈ တဝ်ႇယင်းဝႃႈၶိုၼ်ႈမႆႉလႆႈ။ တူင်ႇ တိုၵ်ႉလႆႈတူင်ႇၼႆႉ ႁဝ်းႁႃထႅင်ႈသွင်တူဝ် ဢဝ်ၼႆႉ တူင်ႇတူင်ႇၼႆႉယူႇၼၼ်ႉ။ လႆႈထႅင်ႈတူင်ႇယဝ်ႉၶႃႈ။ ၶၢမ်ႈပႆမႃးပိုတ်ႇလႆႈပွင်ႇဢဝ်လႆႈ လၢႆၶႃႈ ဢမ်ႇႁူႉဝၢင်းယူႇလႄႈ လႅၼ်ႈႁၢႆၵမ်းမူတ်းယဝ်ႉဢႃႈ။ ဢူဝ်ႇၶေႇ မႃးတေႃႇၵၼ်ထႅင်ႈၶႃႈ ၶႃႈႁၼ်ယဝ်ႉဢႃႈ။ ဢူဝ်ႈ တတ်းၶလိပ်ႉၵႂႃႇၶႃႈ ပဵၼ် 5 ၼႃးထီးလႄႈ မႃးမီးတႆးလႄႈ ဢူဝ်ႈ ပေႃးလႆႈႁၼ်ဝႃႈ ဝၢင်းယူႇၼိူဝ်ၼႆႉဝႆႉၼႃႇ။ ဢူဝ်ႈ မႃးမီးၼႆဝႃႈ။ ဢူဝ်ႈ ဢဝ် ၵႃႈၼၼ်ႉပိူၼ်ႈလႄႈ ႁႃၵတ်ႉႁႃတၢင်းႁိုင်ဝႃႈ ႁၼ်လူၺ်ႈ။ လႆႈသၢႆၶေႃးထႅင်ႈၵူၺ်းၶႃႈ ယဝ်ႉထႅင်ႈၼႆႉ မၼ်းပဵၼ်ႁေႃၶွႆးၸိူင်ႉၼႆလႄႈ ၺႃးသၢႆၶေႃး သၢႆၶေႃးဢဝ်ဝႆႉသႂ်ႇဝဵတ်ႉၼႆႉ။ ႁႃမႃး ၶၢင်းလႅၵ်ႈၵေႃႈ ဢဝ်ၼႃႇ ပွၵ်ႈတၢင်းသုတ်းလႄႈ ဢဝ်ၼႃႇ လႄႈၶႃႈ ႁႃတဝ်ႇဢမ်ႇႁၼ် ၵႂႃႇမီးဢဵင်တႆးမေႃႈ ၼၼ်ႉၼႃႇ ယႃႇတႄႉ ၵိၼ်ၶႂၢမ်းသူင်ၸမ်ၼိုင်ႈဝႃႈ တေလႆႈသႂ်ႇ ဢဝ်သႂ်ႇဝဵတ်ႉလႆႈၼမ်ၶိုၼ်းဢိတ်းၶႃႈၼႆႉ။ ယွၼ်းလဵပ်ႈတူၺ်း ဢၼ်ၼႆႉတူၺ်းၵမ်း လဵပ်ႈဝၢင်းလႄႈဝႃႈ မၼ်းတေမီးယၢင်ႇ မီးၶွင်ယၢင်ႇမီး ၵေႃႈမီးၸူႇၸီႇၸိူင်ႉၼႆဝႆႉၵေႃႈ။ ၵေႃႈမီးၸူႇၸီႇ တဝ်ႈသွင်ၶၢမ်ႈယၢင်ႇၸိူင်ႉၼႆဢေႃႈ။ မီးႁၢင်ႈဢဝ်ဝႃႈ မီးမၢၵ်ႇပွင်လူမ်းယဝ်ႉၼႆႉ။ ဢဝ်တီႈပီႈႁဝ်းသပၢႆးၸႂ်လႃႈ။ ဢူဝ်ႈ လႆႈသိူဝ်မႃးဢေႈ။ ၵႂႃႇသႂ်ႇၵေႃႈသႂ်ႇလႃႈ မၼ်းမႆႈၶႅမ်ႉဢႃႈ မိူၼ်ၶွင်ၼႃႇ။ မိူၼ်ၵူင်းၼူၵ်ႉဝႆႉ မိူၼ်တီႈပိူၼ်ႈသႂ်ႇၼူၵ်ႉၼႃႇ။ ၼႆႉၵႅမ်လဵတ်ႈဢႃႈ ထိူင်းၵႂႃႇပႅတ်ႈဢိတ်းၼွင်ႉၼႃႇ။ တိုၵ်ႉလုတ်ႇ တိုၵ်ႉလုတ်ႇလူမ်း ဢဝ်လႆႈပွၼ်ႈထႅင်ႈဢႃႈ။ ဢူဝ်ႇၶေႇ ႁဝ်းမီးယႃသုၼ်ႇတူဝ် ဢမ်ႇလူဝ်ႇၵူဝ်လူဝ်ႇၽိတ်းၸိူင်ႉၼႆ။ ၵမ်းၼႆႉၵေႃႈ ၵဵပ်းၶွင်သပၢႆးၸႂ်ဢဝ်ၼႆဝႃႈ။ ဢေႃႈ ႁိင်ႇႁွႆႈၶိုၼ်ႈ ပဵၼ်ၵၢင်ၶိုၼ်းယဝ်ႉၼႆ ထၢင်ႇလႆႈ။ မီးသဵင်ၶဵတ်ႇႁွင်ႉၼႃႇ။ ဝႆႉၶႃႈ မူႇၸူမ်းတီႈ။ ပၼ်လိူတ်ႈႁဝ်းမႃး တဝ်ႈ တဝ်ႈမႃးသွင်တဝ်ႈ မူတ်းလိပ်းတူၺ်း။ ႁူႉတႄႉဝႃႈ ပၼ်လိူတ်ႈမႃး။ ၽၢႆႇၼႆႉ မီးယၢင်ႇႁူႉ ယၢမ်းၶိုၼ်ႈဢႃႈ တူၺ်းၵမ်းလူး။ ဢူဝ်ႇၶေႇ သပၢႆးၸႂ် မီးႁၢင်ႈ မီးပႃမိုၵ်းတူဝ်။ ဢူဝ်းႁူဝ်း ႁႅင်းလိူဝ်။ တၢႆ ၽႅပ်ႉ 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 ႁိမ်းၼႃႈၵူၼ်းလႄႈလႃႈ။ ႁေႈ ႁိမ်းလီၼႃႇ မႅင်းမီးလူင်မႃး။ ပေႃးၽႂ်လွၵ်ႉပဝ်ႉဝႆႉ ႁႂ်ႈလႆႈပၢၼ်ၼႃႇ ပၢၼ်မႃးတၢမ်မူတ်းလၢႆးဢၼ်ၼၼ်ႉ။ ပႆလႄႈ တီႈၼၼ်ႈ ႁဝ်းပႆလႄႈၵႂႃႇ။ ဢူဝ်းႁူဝ်း ၸႂ်ယဵၼ်ပီႈ။ ဝၢႆးဢဝ် လုၵ်ႈပိင်း လုၵ်ႈပိင်း ဝၢႆးဢဝ်ဢႃႈ။ ဢူဝ်းႁူဝ်း လုၵ်ႈပိင်းမီးၼႃႈထႅင်ႈသွင်တူဝ်။ လုၵ်ႈပိင်းလိူတ်ႈၼမ်လိူဝ်။ ၸတ်းၵၢၼ်ယႃႈလႃႈ ယႃႈတႄႉ ၵိူတ်ႇမေႃယူႇ။ ယွၼ်းလဵတ်ႇလႆႈဢိတ်းၼိုင်ႈၶႃႈလူး။ ၶႃႈပႆႇယၢမ်ႈမႃးပွင်ႇဢႃႈ တၢင်းၼႆႉၵေႃႈ။ မီးထမ်ႈလႄႈ လႆႈဢွၼ်ၵၼ်ၶဝ်ႈ။ ဢူဝ်းႁူဝ်း မိုဝ်း ၸႂ်ယဵၼ်။ ဢူဝ်းႁူဝ်း မိုဝ်းယၵ်းဢိူဝ်ႈ။ လူဝ်ႇဢဝ်ၾႆးမၢင်ၶႃႈၼၼ်ႉၼႃႇ။ ယွၼ်ႉၵိၼ်လိူတ်ႈၼႃႇၼႆႉ တူဝ်ဢၼ်ၼၼ်ႉမၼ်းၶႅၼ်ႇဝႆႉၼၼ်ႉ။ မၼ်းၵူဝ်ၾႆးဢႃႈ မိုဝ်းၼႃႇ။ ဢူဝ်းႁူဝ်း တဵမ်တဵမ်။ ၶႃႈဝႃႈလႄႈ ၵူဝ်ၾႆး ၺႃးၾႆးၵမ်းလဵဝ် တဵၼ်ႈလႅဝ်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 ။ ၼႆႉ ႁိၼ်ရႄႈသီၶၢဝ် လႄႇဝႄႇ 2 ဢႃႈ။ ဢၼ်ၼႆႉပဵၼ်ယၢတ်ႇၼပ်ႉၸွၵ်ႇသၵ်ႉသိတ်ႉထႅင်ႈၼႃႇ ဢဝ်ဝႆႉပသူမ် ၵႅဝ်ႈၵွၼ်ႇၶႂၢမ်းသလၢတ်ႇဝႃႈ ပေႃးၵိၼ်ဢၼ်ၼႆႉ ၽိူမ်ႉၶႂၢမ်းသလၢတ်ႇၸူဝ်ႈၶၢဝ်းၼႃႇ။ ၸႂ်ၵိၼ်ႁႂ်ႈၼၼ်ႉ လိၵ်ႈလိၵ်ႈၵၼ် လႄႈၵႂႃႇပသူမ်ဢၼ်ၼႆႉၼႆႉဢႃႈ ၼႂ်းၸွၵ်ႇသၵ်ႉသိတ်ႉၼႃႇ။ ပေႃးႁဝ်းၼင်ႈၼိုင်ႈၵမ်း ၸေႃႈၵိၼ်လႆႈၼိုင်ႈၵမ်းဝႆႉ။ ပေႃးတေမၢင်ပွတ်း ၵႆႉၵိၼ်ၵေႃႈလႆႈၶႃႈ။ မႃးဢွၵ်ႇလႅဝ်ဝႃႈ မႃးဢွၵ်ႇတီႈၼႆႈ။ တၢင်းၼိူဝ်ၼႆႉ ၶိုၼ်ႈၵႂႃႇတီႈၼိူဝ်ၼႆႉ ပဵၼ်ၼႆႉ မႅမ်ႇမူတ်ႉလႅၼ်ႇၼီႇ ယူႇၼႆၶႃႈၼႃႇ။ မႅမ်ႇမူတ်ႉလႅၼ်ႇၼီႇ မႅမ်ႇမူတ်ႉလႅၼ်ႇၼီႇ ၵူၼ်းလဝ်ႈ။ မၼ်းပဵၼ်တူဝ်ၼိူဝ်ႉၶႃႈ ပဵၼ်ႁုၼ်ႇမႆႉဢႃႈ။ ႁိၼ်ရႄႈသီၶၢဝ် လႄႇဝႄႇ 4 ၶိုၵ်ႉတွၼ်း ပႆၵႂႃႇပႆမႃး မႃးၺႃးႁႅင်း ႁိၼ်ရႄႈသီၶၢဝ် ဢဝ်ၵႂႃႇဢပ်ႉၵရဵတ်ႉ လၢပ်ႈ သုၼၵ်ႉလၢၼ်ႉၼိူဝ်ႉ ႁႂ်ႈႁႅင်းၶိုၼ်ႈလႆႈၶႃႈၼႃႇ။ ၵိုတ်းၵွၼ်ႇဝႆႉဝႃႈ တၢင်းထႅဝ်ၼႆႉတႄႉ ၶႃႈယၢမ်ႈၵႂႃႇဝႃႈ ၶိုၼ်ႈၼႆႉၵႂႃႇ တီႈလၢပ်ႈသုင်ဢဝ်တတ်းလႄႈၶႃႈၼႃႇ။ ပဵၼ်လႄႈ မၢင်ၵွၼ်ႇလႃႈဝႃႈၶႃႈဝႃႈ။ လႄႇၸွႆႈၸိူင်ႉၼႆၵွၼ်ႇ ၸိူင်ႉၼႆၶႃႈ တၢင်းလႂ်လႄႇၸွတ်ႇ မႁႃလႆးၶႃႈ တၢင်းလႂ်ၶဝ်ႈၵႂႃႇ ၶႃႈ တၢင်းလႂ်ဝႃႈၼႆ ၵဵပ်းၵူၼ်း ၵႂႃႇသေႃးၵုၼ်ၸႅင်။ ဢူဝ်ႇၶေႇ တၢင်းၼၼ်ႉတႄႉ ၶႃႈဢွၼ်ၵႂႃႇဢဝ်မႃးၵႆႉ မၼ်းၶႃႈလူင်းမႃး မၼ်းယႃႇ မႂ်းဢွၼ်ၵႂႃႇၼွႆႉဢႃႈ။ မီးႁင်းၵေႃႈယဝ်ႉ ဢေႃႈ မီး ၼၼ်ႉလူး။ ၵွၼ်ႇၼိူဝ်ႉသတ်းပႃႇဝႃႈ ဝႆႉၶၢပ်ႈၶွင်ဝႆႉၶႃႈၼႃႇ သမ်ၶၼ်ဢီႈသင်ၵေႃႈႁိုင်။ လိူဝ်တီႈၼႆႈၶႃႈ ပႆႇဢွၼ်ၵၼ်ၼႃႇ။ ဢေႃႈ ယင်းမီးလႆႈဝႃႈ။ ပႆႇယွင်ႈဢႃႈ။ ဢူဝ်းႁူဝ်း သဵင်ပူဢႃႈ။ ဝႆႉၶီႈလၢႆးႁူဝ် ၶႆမၼ်း ၼိတ်ႉသႃႇဝႃႈ ၶႆမၼ်းႁၢင်ႈသႂ်ႇလၢပ်ႈႁႅင်းၶႃႈၼႃႇ။ ဢမ်ႇႁၼ်ၼႃႇ တၢင်းယႂ်ႇလၢႆလၢႆ ဢမ်ႇႁၼ်သဵင်သၢၵ်ႈသေႇလႄႈၶႃႈၼႃႇ။ တၢႆၵႂႃႇၸွမ်းလုၵ်ႈပီႈယိင်းႁႅဝ်ဢႃႈ ၵႂႃႇၵိူတ်ႇၸွမ်းၵၼ်ၼႆလႃႈသူ တေလႆႈမီးၵေႃႉၵၼ်။ ဢူဝ်ႇၶေႇ ၶေႇ မူတ်းယဝ်ႉၼႃႇၼေႃႈ။ မိူဝ်ႈၵႆႈၶႃႈ ဢွၼ်ၶိုၼ်ႈမႃးၼႆႉၵေႃႈ လူင်းပၼ်ႇမႃးၼႆၼႃႇ။ ၸိူင်ႉၼႆၵေႃႈ ပၼ်ႇလႅပ်ႈလွပ်ႈဢႃႈ။ လိူဝ်တီႈၼႆႈၶႃႈ ပႆႇလႆႈမႃး။ တီႈၼႆႈပဵၼ် တၢၵ်ႇသေႃး မႁႃႇလႆး ရယႃႇလုၵ်ႉၶလေးၶႃႈၼႃႇ တီႈၼႆႈ။ ဢူဝ်ႇၶေႇ ႁဝ်းၶီႇမႃးၵႂႃႇၵေႃႈလႆႈယူႇၼေႃႈ။ တေလႆႈတူၺ်းၽွင်ႈ ပေႃးၶႃႈလိုမ်းၵဵပ်းဢီႈသင် တႄႉၵေႃႈ ၶႃႈတေလႆႈတူၺ်းၸွႆႈၽွင်ႈၼႆႉ။ မႃမိုၵ်းဢွၼ်ႇ မႃမိုၵ်းဢိတ်းလႄႈ။ တၢင်းၼႆႉၶႃႈ ပႆႇလႆႈမႃးလူင်ၼႆႉ တၢင်းၼႆႉၼႆႉ ၶိုၼ်ႈမႃးၼႆႉ ပႆႇလႆႈမႃး လႆႈမႃးဢဝ်ၵႃႈ ဝၼ်းႁဝ်းမႃးပိုတ်ႇမိူဝ်ႈလႂ်ၼႃႇ ၵႂႃႇပိၼ်ႇၼႂ်း သူင်ၶရၢမ်းၵၼ်မူတ်းယဝ်ႉ။ ပိၼ်ႇတၢင်းသူင်ၶရၢမ်းၵၼ်။ ၼင်ႈပုပ်ႉ ဢၼ်ႁဝ်းၶႃႈမႃးယဝ်ႉၼၼ်ႉ ၶိုၼ်းၵိူတ်ႇၶိုၼ်းမူတ်းယဝ်ႉၶႃႈၼႃႇမႃး။ တူၺ်းတီႈၼႆႈလႄႈလူး ပႆႇလႆႈၶဝ်ႈၵႂႃႇယဝ်ႉၼႃႇ တီႈၼႆႈ ထၢင်ႇၼႆႉ မီးပူ မီးၵုင်ႈပႂ်ႉဝႆႉလူး။ ယႃႇၼႅတ်ႈႁၼ်ၼႃႇ ဢဝ်ၵဵဝ်ႇႁၼ်လႆႈ ၶႃႈၸႂ်လမ်။ သႂ်ႇယၢင်ႇလီဝႃႈ။ ဢဝ်ငၢႆႈလႄႈ။ ႁူႉဝႃႈၽႄႉယၢင်ႇၼႃႇ ပုင်ႇ ဢဝ်ၼမ်ႉၶႅင်ၼႆႉ သႂ်ႇလႆႈလူး။ ႁဝ်းႁၼ်ႁဝ်းတႄႉၼၼ်ႉမႃး ၸမ်မႃးၸမ် ငိူဝ်ႈလႄႈ ၼမ်ႉၶႅင်ဢႃႈ ၵႅဝ်ႈၵႂႃႇႁူဝ် ႁွင်ႉမႃးၼႆႉ ဢဝ် မႃးၵေႃႈမႃး။ လီၸိူင်ႉၼႆ ယိုဝ်းဢဝ်ၵႂႃႇလႄႈ မႃးၵေႃႈ လႆႈဢၼ်ယိုဝ်းဝိုတ်ႉၵၢင်ႁႄႉလူး ယင်းၶိုၼ်ႈယူႇ။ ဢူဝ်ႈ တႃလႅင် ၸႂ်လမ်ဢိူဝ်ႈ။ ႁႅင်းမႃးၵေႃႈ ဢမ်ႇႁူႉၼႃႇ ဢမ်ႇပွင်ႇၸႂ်။ မႃးၵေႃႈ လီဢဝ်ၶႅၼ်ႇၼမ်ဢေႃႈ။ ၼႆႉလႄႈ မႃးယူႇ။ ဢူဝ်ႈ ၼႆႉၵေႃႈမႃး ၵႅမ်ႈၼႃႇႁေး။ ယူႇၵႆၵႆယိူဝ်ႈၼႆႉ ဢဝ် ပွတ်ႇၽႆး။ သေဝေႇလႃးဢီႈလီလႄႈ။ မႃးၼႃႈမူတ်း ယိုဝ်းပၼ်တၢင်းလူး။ ယိုဝ်းတီႈလႂ်ၵေႃႈ ၶဝ်ႈတၢၼ်ႇၵၼ်မူတ်းၵေႃႈယဝ်ႉၼႃႇ။ တူဝ်ၶႅင်ဢႃႈလူး။ ဢူၺ်း ၶီႈလၢႆးႁူဝ်ၼၼ်ႉ ထႅင်ႈတူဝ် လိူဝ်တူဝ်ၼႆႉဝႃႈ။ တူဝ်ၼၼ်ႉမႃးႁေး ဢိူဝ်ႈ သၼၢႆႇပႃႇ။ ဢေႃႈ ပႅပ်ႉ ပႅပ်ႉ ပႅပ်ႉ။ ဢူဝ်ႈႁူဝ်ႈ ၶဝ်ႈလိုၵ်ႉႁႃႉ။ တႅင်းတွင်ႉ ႁႃႉႁႃႉ ႁေႇ ႁိၼ်လီလႃႈလူး။ ဢမ်ႇလႆႈၶွင်လီယၢင်ႇလႄႈမႃး ၵၢၼ်မႃးၸူမ်းၶႃႈယၢမ်းၼင်ႇႁိုဝ်။ ဢိူဝ်ႈ ၼၼ်ႉၵေႃႈ မီးၽွၼ်းလူင်ၼၼ်ႉ သႅင်လိူင်ဢၼ်ၼႆႉ ဢဝ်ဝႆႉ ၵူၼ်းမႃးၺႃးပူ ဢၢႆႈတၢႆယဝ်ႉ ၵုင်ႇၼႆႉ။ ယင်းပိုတ်ႇမႅပ်ႇ ယင်းလူင်းမႃးယူႇလႄႈ ဝႃႈယူႇတႂ်ႈၼႃႈ။ ဢိူဝ်ႈ ၶလိပ်ႉသဝ်းၶႃႈယဝ်ႉ ႁဝ်းဢဝ်ၶႃႈဢွၼ်ၵၼ်မႃးလဵပ်ႈ ဢၼ်ၸိူဝ်းၼႆႉလဵပ်ႈဢဝ် ၸိူဝ်းၼႆႉၵေႃႈ မႃးႁႃမူတ်းဢႃႈ။ လိူဝ်တီႈၼႆႈၶႃႈလႄႈ မႂ်ႇမႃးတီႈၶႃႈဝႃႈ ၸိူဝ်းၼႆႉၵေႃႈ ပႆႇလႆႈၵႂႃႇၼႃႈ တၢင်းၽၢႆႇၼႆႉ ၶႃႈဢွၼ်မႃးတၢင်းၼႆႉၼေႃႈ။ ၶႃႈလႆႈဢွၼ်ၵႂႃႇၽၢႆႇၼႆႉၵွၼ်ႇ ယဝ်ႉၼႃႈ။ ၵႂႃႇၶႅပ်ႇၽၢႆႇၼႆႉၵမ်း ၵႆႉၵႂႃႇဢဝ်ၵႂႃႇသေႃးၵႃႈ မီးမင်းၵွၼ်းပႂ်ႉဝႆႉ မၼ်းမီးတဝ်ႈသူင်ၶမ်းၼႆလူင်ၼၼ်ႉ တဝ်ႈသူင်ၶမ်းယၢင်ႇႁူႉၶႃႈ ယၢမ်ႈမႃးၵဵပ်းဝႆႉဝႃႈ။ ဢဝ် ဢဝ် ဝႃႈပူႇပူႇၼေႃႈလၢႆ ႁႂ်ႈၺႃးၵၢင်ႇၸႅၵ်ႇၶဝ်ယဝ်ႉ။ တဝ်ႈသူင်ၶမ်းလူဝ်ႇပထဝႃႈ ဢေႃႈ ၽႂ်လဵၼ်ႈသၢႆလူဝ်ႇယႂ်ႇၼႆႉ မႃးဢဝ်လႆႈၼႃႇ ဢဝ်လူဝ်ႇၵထႅၵ်ႉမႃးၼႃႇ ဢဝ်လူဝ်ႇတေႃႇမႃးၼႃႇ ဢဝ်လူဝ်ႇယၵ်းတေႃႇမႃး။ ဢူဝ်ႈႁူဝ်ႈ ၺႃးတဝ်ႇၼႆႉၶႃႈ တဝ်ႇယၵ်းၶႃႈ ဝႃႈဢဝ်လူဝ်ႇမႃးသၢမ်သီႇတူဝ် ဝႃႈပႃးတူဝ်လႂ်ၵေႃႈသီႇတူဝ် ၽွၼ်းဢၢႆႈယၢင်ႇၶွင်ၶႃႈ လႆႈမႃးလႆႈလႆႈတူဝ်။ ႁိၼ်ရႄႈ လႄႇဝႄႇ 3 ဢေႃႈ မီးသိုၵ်းႁၢၼ်ႁူဝ်ၶၢတ်ႇလႄႈ။ ဢေႃႈ မီးႁူဝ်ၼႃႈႁဵတ်းၼႆလႄႈ။ ဢူဝ်ႈ ဢူဝ်ႈ ဢူဝ်ႈ။ ဢူဝ်ႈႁူဝ်ႈ မၼ်းႁၢႆတူဝ်ပႅတ်ႈလႄႈ ၵူၼ်းၵိၼ်ထူၼ်ႈ။ ဢူဝ်ႈ မၼ်းဝႆးဢေႃႈ မၼ်းဝႆးဢေႃႈၶႃႈ။ ၸၢင်ႈၵမ်ဝႆႉဢေႃႈ။ မိူၼ်ဢသဝိၼ်းႁေႃၶၢတ်ႇလီလီ ဢၢႆတူဝ်ဝၵ်းဝႃႈ ဝၵ်းမႃး ပေႃးၸႂ်ႈဢဝ်ယဝ်ႉၼေႃႈ။ ဢေႃႈ ႁၢႆတူဝ်ယဝ်ႉ ႁၢႆတူဝ်ၶႅၼ်ႇၼၵ်း တၢႆသႃႉ။ ၸႂ်ဝႃႈ တေၵိူတ်ႇမႂ်ႇၵေႃႈယွႆႉ ၵိူတ်ႇမႂ်ႇလႆႈၼမ်ၶႆႈဢဝ်။ ၼွၼ်းတႄႉယဝ်ႉတဝ်ႈလႄႈၼႃႇ။ ဢေႃႈ ၽီလူင်ၼမ်ႁၼ်လႃႇဝႃႈ။ ဢေႃႈ ၽီလူင်ဢၼ်ၵွပ်ႈယမ်ၶႃၼႆႉ ၼမ်ႁၼ်လႃႇဝႃႈ။ ၽၼ်းၵေႃႈဢမ်ႇတွင်ႉ လပ်းလီၼႃႇ ဢဝ်လပ်းလိုၵ်ႉဢဝ်။ ဢၼ်သၢင်ႈႁႂ်ႈပပ်ႉသၢၵ်ႈသေႇၵေႃႈ ၶႃႈဢမ်ႇလႆႈႁဵတ်းဝႆႉ ၶႃႈဢမ်ႇလႆႈဢၼ်ၼၼ်ႉမႃး။ ဢမ်ႇလႆႈဢီႈသင်ဢႃႈ ဢမ်ႇလႆႈပႅပ်ႇပႅၼ်ႇမႃး လၢႆးႁဵတ်းၼႃႇ။ တိုၵ်ႉၵဵပ်းလၢပ်ႈလၢပ်ႈပီႈ ႁူၺ်း လဵၼ်ႈတီႈၽိူဝ်။ ဢသဝိၼ်းႁေႃၶၢတ်ႇပႅတ်ႈၼမ်လႃႇဝႃႈ ႁဵတ်းၼႆထႅင်ႈၸုမ်း။ ဢူဝ်းႁူဝ်း မၼ်းၵၢင်ဢႃႇၵၢတ်ႇလႄႈ။ တၢႆၶူႈ လႆႈလုၵ်ႉၵိုင်ႇၵၢင်မႆႉ။ မွၵ်ႇၵေႃႈၼမ်ၼႆ တူၺ်းတၢင်းဢမ်ႇၶႂ်ႈႁတ်းႁၢင်ႈဢဝ်။ တၢင်းၼႆႉမီးထမ်ႈၶႃႈၼႃႇ။ ၵႂႃႇ ပေႃးၵႂႃႇၶႃႈပွတ်းၼႂ်းထမ်ႈၼႆႉ လႆႈ မၼ်းယင်းႁိၼ်လႄႈ ဢဝ်ၵႂႃႇပၼ်ၼၢႆးမွၼ်ႇတီႈတူၵ်းၵူမ်းၼၼ်ႉ ၼၢႆးမွၼ်ႇၽႃၽဵင်ၶႃႈၼႃႇ။ ၼၢႆးမွၼ်ႇတေၶၢႆပၼ်မၢၵ်ႇ တေၶၢႆပၼ်ႁိၼ်ဢပ်ႉလၢပ်ႇႁဝ်း သိုဝ်ႉလႆႈ ဢမ်ႇၸမ်ၵၼ်။ ပေႃးမီးငိုၼ်းသိုဝ်ႉလႆႈၵေႃႈလႆႈ ၶႂ်ႈသိုဝ်ႉၵေႃႈလႆႈ။ လူင်းဢႃႇလီလီၵေႃႈ တူၵ်းတၢႆ။ ဢေႃႈ မၼ်းတၢင်းလူင်းလႃႈ ၼၼ်ႉယဝ်ႉ။ လူင်းမႃးဝႄႉဢဝ်ၶွင်ဢိူဝ်ႈၶႃႈ။ မၢင်ပွၵ်ႈၵႆႉမီးႁိၼ်ရႄႈသီၶၢဝ်ဢႃႈ။ ဢဝ်ၺႃးတူဝ်ယၢင်ႇဝႃႈမူဝ်း။ ဢဝ်ၼမ်ႉၶႅင်မၢင်လႆႈလူး။ ၶဝ်လိူၵ်ႈ ႁိၼ်ရႄႈသီၶၢဝ်။ ၶဝ်ၶုတ်းသႅင်ၵၼ်ၼႃႇ။ လေႃႇဝႅတ်ႉသႂ်ႇၶႃႈၼႃႇ ထၢင်ႇၼႆႉ လေႃႇဝႅတ်ႉႁၢင်ႈသႂ်ႇလႃႇဝႆႉ။ ဝႅတ်ႉၶႃႈမီးယူႇ။ ဢူဝ်ႈ ဝႅတ်ႉၵေႃႈမီး။ ၼႆႉယင်းဢဝ်ဝႆႉ ၸႂ်ႈယဝ်ႉ။ ယင်းၵေႃႈ မိုဝ်းတမ်ႇ ၶႃႈတမ်ႇ ယၢပ်ႇၸႂ်ဝႃႈလႄႈၼႃႇ။ ဢူၺ်း ဢူၺ်း ငႃးလႆႈတၢႆ တူၵ်းတၢႆ။ ၸႂ်ဝႅတ်ႉလူးၼႃႇ။ ပေႃးဝႅတ်ႉမၢင်ၼႆႉ ၶဝ်ႁႅင်းၵႄႈၶႃႈၼႆႉ တူဝ်ၸိူင်ႉၼႆ။ ဝႆႉတိူမ်းလိူတ်ႈၵွၼ်ႇ။ တေႁွင်ႉႁႅင်းတိၵ်းတိၵ်း တေႁွင်ႉႁႅင်းတိၵ်းတိၵ်းၶႃႈပီႈ။ ငွႆးငွႆး ယိၼ်းၵွင်မီးၼူ ၼၼ်ႉၵေႃႈ ပႃမိုၵ်းၵႆႉမီးဢႃႈ။ ယူႇလီလီ ပႃမိုၵ်းၵေႃႈ ၼူဢၼ်ၼႆႉ လႅၼ်ႈမႃး ပေႃးပဵၼ်ပႃမိုၵ်းၵေႃႈ ၵျွၵ်ႉမႃး။ လူင်းၵႂႃႇဝႄႉၵဵပ်းၶွင် ၵၢင်လိပ်းယဝ်ႉၼႆထႅင်ႈ။ ဢူဝ်ႈ ၼႆႉတႄႉ ၸႂ်တၢင်းၵဵပ်းၼႆႉတႄႉ တၢင်းၵႂႃႇတႄႉယဝ်ႉၼႆႉတႄႉ တၢင်းၵႂႃႇလႂ်ဝႃႈ။ ဢဝ်တၢင်းလပ်ႉဢႃႈ တၢင်းဝႃႈၵဵပ်းႁိၼ်ရႄႈသီၶၢဝ်ၼၼ်ႉၼႃႇၶႃႈဝႃႈလႄႈ လူင်းဢၼ်ၼႆႉၵေႃႈလႆႈၼႃႇ လူင်းဢၼ်ၼႆႉ မီးၶွင်ပၼ်ၵဵပ်းဢေႈ ႁိၼ်ရႄႈသၢမ် ၶွင်လီယူႇ။ ႁိူၺ်း လိုမ်းၵဵပ်းႁိၼ်ရႄႈဝႃႈ။ ႁိၼ်ရႄႈၸွမ်းၽႃ ၸိူဝ်းၼႆႉၵေႃႈ ၵဵပ်းလႆႈၶႃႈၼၼ်ႉၼႃႇ။ ယႃႇလွၵ်ႉပဝ်ႉ ပေႃးတိုၵ်ႉပႆၼႆ ပေႃးလွၵ်ႉပဝ်ႉ တူၵ်းၵမ်းလဵဝ်ဢႃႈ။ ပေႃးလွၵ်ႉပဝ်ႉတူဝ်ယဝ်ႉ မၼ်းတေဝၢႆႇၼႃႈမႃးၸူးၸိူင်ႉၼႆ ပေႃးပႆၵႂႃႇသိုဝ်ႈသိုဝ်ႈၵေႃႈ တူၵ်းဢေႈ။ ၼၼ်ႉပဵၼ်လိပ်ႉၶိုၼ်ႈၵႂႃႇတၢင်းမိူဝ်ႈၵႆႈၶႃႈၼႃႇ။ ယဵပ်ႇၶိုၼ်ႈၵႂႃႇဝႆႉၵွၼ်ႇလႄႈ ပေႃးတၢႆလႄႈ လႆႈလူင်းလိပ်ႉမႃး ဢမ်ႇလႆႈပႆမႃးတၢင်းႁဝ်းမႃးမိူဝ်ႈၵႆႈ။ လူင်းလိပ်ႉၵေႃႈ လူင်းဢၼ်ၼႆႉၵမ်းလဵဝ် ၵႂႃႇမႃး ပေႃးၼႂ်းႁွင်ႈၼႆႉ မီးတူဝ် ၼႆႉ ၽွႆႇမူတ်း ဢူဝ်ႈႁူဝ်ႈ မၼ်းဢွၵ်ႇမႃးဝႃႈ လႆႈလႄႈယဝ်ႉ။ ၼႆႉ ၽွႆႇၼႃႈလႅင်သွင်တူဝ်ၶႃႈၼႆႉ ဢဝ်လူင်းမႃးမိူဝ်ႈလဵဝ်ၼႆႉၵွၼ်ႇၵေႃႈလႆႈ။ ဢမ်ႇပေႃးတူၵ်းပွင်မႃး ၸွမ်းၵၼ်ၼမ်ယၢပ်ႇ ယိုဝ်းၸၢင်ႈလႆႈၼႃႇ။ ၺႃးၵိၼ်လုၵ်ႈသွင်လုၵ်ႈဢဝ်ၶႃႈ။ တေမီးဢၢႆႈဢၼ်ပိၵ်ႇမိၼ်တူဝ်ယူႇၼႂ်းထၢင်ႇၼႆႉ မီးလႄႈ မၼ်းတေထမ်ႈၼႃႇ ထူဝ်ႈတီႈ ထမ်ႈမၼ်းမိူၼ်ၵၼ်ၼႆႉ ၶၢႆႉၶၢႆႉ ငၢႆႈငၢႆႈၵၼ်ၼမ်ဝႆႉ။ ထမ်ႈၵေႃႈ ၵဵမ်းၼႆႉ မီး 30 ၶႃႈယဝ်ႉလႄႈ မၼ်းၵေႃႈ ၵႃႈၶႃႈဝႃႈၼႆႉ ဢႅပ်ႇၵႃးၵွၼ်ႇၼႃႇ။ ယႃႇလိုမ်းပိုတ်ႇႁိပ်ႇ ပိုတ်ႇတိူၵ်ႈ ဢဝ်ၶွင် မီးၽလိၵ်ႈၵႅဝ်ႈၶႃႈဢႃႈ။ ႁဵတ်းထိုင်ႁွင်ႈပွတ်းၼႆႉ ယဝ်ႉထၢင်ႇၼႆႉ။ သဵင်ၵူၼ်းႁဵတ်းၵၢၼ်ၵၼ် ဝႃႈပၼ်ႇမူတ်းဢွင်ႇဢလူၺ်ႈ တီႈၼၼ်ႈမီးပဵၼ်သၢမ်တူဝ်။ မႃးဢဝ်တၢင်းဢၼ်ၸႂ်ၼႆႉ တၢင်းၵွၼ်ႇလႄႈ။ ဢူဝ်ႈ ငႃးတေတၢႆ။ ငၢၼ်းၶဝ်ႈလႄႈ။ တီႈတႄႉၼႆႉ လုၵ်ႈဢဝ်ၼၵ်ႉဝဵတ်ႉတၢင်းၶႃႈ။ ဢူဝ်ႈ မေႃၼႆႉ မၼ်းၶႂ်ႈတၢႆယၢပ်ႇဝႆႉ။ ဢူၺ်း ယႃႇလႆႈတၢႆဢႃႈ တႄႉၵေႃႈ ဝႃႈလႆႈရဝၢင်းသတိဝႆႉလီလီလႄႈ။ လေႃႇတူဝ်မီးပႅတ်ႉပႅတ်ႉတင်းဢႃႈ။ တူဝ်မၼ်းယင်းတူဝ်ယိုဝ်းၵႆ ထၢင်ႇဝႃႈၼေႃႈ။ လႆႈၶႃႈတႃႇ ၶုတ်းႁိၼ်မႃး မႆႉတဝ်ႉ ၵတ်ႉၶႅၼ်ႇ။ လႆႈၵႃႇထႃႇႁႃႉ ယင်းမၼ်းၸႂ်ႉမႆႈ ယင်းၶဝ်ပၵ်းလူင်းလီ။ ၵဵပ်းမူတ်း ယႃႇႁႂ်ႈလိူဝ် ဝၢႆးၼႆႉမႃး လႆႈလႆႈၸႂ်ႉၼမ်ၼႃႇ။ ဝႃႈတေပဵၼ်လႃႇပဵၼ်လႅဝ်းပဵၼ်ဢီႈသင် ႁူႉၼမ်ယႃႉၵဵဝ်ႇၼႆႉ တၢမ်မိုဝ်း တၢမ်မိုဝ်းလၢႆလၢႆၵေႃႈမီး တၢမ်မိုဝ်းယၢင်ႇၼၼ်ႉ သၼပ်ႉမိုဝ်းၼႆႉ တၢမ်မိုဝ်းလဵၵ်းလူင်ၼႆႉ။ ယႃႇၶိုၼ်ႈၼႃႇ လူင်းလႆႈထႅင်ႈယဝ်ႉ။ ဢူဝ်ႈႁူဝ်ႈ လူင်းလႆႈထႅင်ႈ။ မၢင်တီႈၵႆႉလူင်းလႆႈထႅင်ႈၵေႃႈ မၢင်တီႈ လူင်းလႆႈၵူႈတီႈၼႃႇ လူင်းလႆႈမၢင်တီႈ။ ၺႃးတူဝ်ယင်းႁူႉဝႃႈ ႁၢင်ႈၽႆးသႂ်ႇဝႆႉၵွၼ်ႇ။ ဢူဝ်းႁူဝ်း ၺႃးတူဝ်ၼႆႉ ဢမ်ႇဢွပ်ႇ ၺႃးတူဝ်ၼႆႉ လႆႈလူဝ်ႇတၢမ်မိုဝ်းၵၼ်ၶႃႈဝႃႈၼႃႇ။ ဢူဝ်းႁူဝ်း ဢူဝ်းႁူဝ်း ဢဝ်လူၺ်ႈလႃႈပီႈ။ ဢိူဝ်ႈ ယႃႇပၼ်လႆႈလုၵ်ႉ ယႃႇပၼ်လႆႈႁင်း ႁင်းတဝ်ႈလိူတ်ႈႁင်းမူတ်းဢႃႈ။ ဢႃႇႁႃႇႁႃႇ ၺႃးပၢတ်ႇမႅပ်ႇ တေႃႇပေႃးတၢႆဢဝ်ဝႆႉ။ ၵတ်ႉၵႃႈၶႅၼ်ႇၶႅၼ်ႇတီႈ ဢီႈတဵင်ႈၶႃႈ လူဝ်ႇဢဝ်ဢွၵ်ႇမႃးယိပ်းထူဝ်ႇဝႆႉလႄႈၶႃႈ လိုမ်းဝႆႉၼႃႇ ၵၢင်ဢဝ် တေတၢႆဢဝ် ၵၢင်ဢဝ် ၸၢင်ႈႁဵတ်းႁႂ်ႈလႆႈၶႅၼ်ႇၶႅၼ်ႇၼႃႇ။ ပေႃးၽႂ်ၶႂ်ႈဢဝ်ၼႆ ဢဝ်လၢပ်ႇ ဢၼ်ၼႆႉၵေႃႈ လႅင်းငၢႆႈလီ လၢပ်ႇၶွင်ရူဝ်ႇၵျေႇၼႃႇ ရူဝ်ႇၵျေႇပၼ်မႃးၼႃႇ။ ၼႆႉ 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 ႁၢင်ႈလၢပ်ႇ ပေႃးႁဝ်းႁၢင်ႈၼဵၵ်း ၼဵၵ်း L2 လၢပ်ႇတေလွႆးႁိမ်းႁူဝ်ႁဝ်း ၼႆႉ ၼႆႉ ၵႂႃႇပၵ်းပၼ် မၼ်းၵွင်တႅၵ်ႇၵမ်းလဵဝ်ၼၼ်ႉ မိူဝ်ႈၵႆႈ မၢင်တူဝ်ယင်း မိူဝ်ႈၵႆႈ ၶႂ်ႈၶဝ်ႈႁႅင်းလႄႈ မိူဝ်ႈၵႆႈ မၢင်တူဝ် ထမ်ႇမတႃႇၼႆႉ ႁၢင်ႈႁႅင်းတႃႇႁိုင်ၶႃႈ။ ၼၼ်ႉၼႃႇ တဝ်ႇပႆဢဝ်ၵၼ်ၼႃႇ ၵၢင်ဝၼ်းဢဝ်လူင်းလုၵ်ႉဢဝ် ၵႆႈၶႃႈၶဝ်ႈမႃး မိူဝ်ႈၵႆႈ မိူဝ်ႈၶႃႈမႃး ပဵၼ်ၵၢင်ၶိုၼ်းၼွၼ်းယူႇ။ ဢူဝ်ႇၶေႇၶႃႈ ယွၼ်းတတ်းၶလိပ်ႉဝႆႉတီႈတဝ်ႇယၵ်ႉၼႆႉၵွၼ်ႇၶႃႈၼေႃႈ ပဵၼ်လႆႈၸူမ်းမႃးၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ မႂ်ႇ ယႃႇလိုမ်းမႃးၺႃးၵၼ်ထႅင်ႈ မၢႆ 12 ထႅင်ႈၶႃႈၼႃႈ မၢႆ 22 ၼႆႉသေ။